မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ပူႇမွၼ်ႇ မေႃဢဝ်ၽွင်ၶဝ်ႈၸဝ်ႈၶဝ်ႈၼဵဝ် မႃးၼွၵ်ႈလေႃႈၼမ်ႉဢွႆႇ ႁဵတ်းၶဝ်ႈမုၼ်းၶဝ်ႈပွင်း ၸွမ်းၼင်ႇရႃႇသီႇဢုတုလႅၵ်ႈလၢႆႈ။ မိူၼ်ၼင်ႇၶဝ်ႈမုၼ်းပၢတ်ႇၵေႃႈ ပဵၼ်ၶဝ်ႈမုၼ်းဢၼ်ၼိုင်ႈ ဢၼ်ပီႈၼွင်ႉတႆးႁဝ်းသုင်ႁဵတ်းၵိၼ်မႃး။ ၶဝ်ႈမုၼ်းပၢတ်ႇၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ ဢၼ်ၼႆႉၵေႃႈ မႃးၶဝ်ႈမုၼ်းပၢတ်ႇၼႆႉ ပဵၼ်မိူဝ်ႈတီႈသၢမ်မၼ်းၼႆႉ ပဵၼ်ၽွင်ၶဝ်ႈၼၼ်ႉၼႃႇၼေႃႈ။ ၽွင်ၶဝ်ႈယဝ်ႉၵေႃႈ မႃးသေၼမ်ႉဢွႆႇမႃးသေ ပိူဝ်ႈၼမ်ႉဢွႆႇမႃးသေယဝ်ႉၼႆၵေႃႈ သမ်ႉဢဝ်မႃးထုၼ် သမ်ႉမႃးသေ ဢဝ်ထုၼ်ႁႂ်ႈဢဝ်ၼမ်ႉသႂ်ၼၼ်ႉၼႃႇၼႃႇ။ တႃႇတေပဵၼ်မႃးၶဝ်ႈမုၼ်းပၢတ်ႇၼႆႉၵေႃႈ ဢမ်ႇၸႂ်ႈဝႃႈငၢႆႈ။ မိူဝ်ႈၽွင်းၼွၵ်ႈၶဝ်ႈမၼ်းၼၼ်ႉ ပေႃးဢမ်ႇၼွၵ်ႈႁႂ်ႈၶဝ်ႈၵၼ်ၼႆ ၶဝ်ႈမၼ်းၸၢင်ႈယၢႆႈသေ ဢမ်ႇပဵၼ်ၶဝ်ႈမုၼ်းပၢတ်ႇလႆႈၼႆၶႃႈဢေႃႈ။ မိူဝ်ႈၽွင်းၼွၵ်ႈၶဝ်ႈၼႆႉၼႆ တေလႆႈသႂ်ႇၼမ်ႉဢွႆႇႁႂ်ႈမႅၼ်ႈမႅၼ်ႈၼၼ်ႉၼႃႇၼေႃႈ။ ၶဝ်ႈၵေႃႈမႅၼ်ႈမႅၼ်ႈ ပေႃးဝႃႈၶဝ်ႈၼၼ်ႉ ပေႃးၼမ်ႉဢွႆႇၶဝ်ႈၼၼ်ႉ ၶဝ်ႈၵၼ်ၼႆၵေႃႈ မၼ်းၵေႃႈပဵၼ်မဵတ်ႉၼၼ်ႉၼႃႇၼေႃႈ။ မၼ်းပဵၼ်မဵတ်ႉၼႆၵေႃႈ မၼ်းၵေႃႈၶႅမ်ႉၼၼ်ႉၼႃႇၼႃႇ။ ၼမ်ႉၶဝ်ႈႁေ ၼမ်ႉဢွႆႇႁေ ထုၼ်ႁေၼႆႉ ႁဝ်းၵႅဝ်လေႃးၵၼ်မူတ်းမူတ်းယဝ်ႉၼႆႉ ႁဝ်းၸင်ႇမႃးတင်ႈၼၼ်ႉၼႃႇၼေႃႈ။ ၼႂ်းၽွင်းႁဝ်းၶူၼ်ႉၼႆႉ ႁဝ်းတေလႆႈ ပေႃးမၼ်းပႆႇဢုၵ်းၼႆႉ ႁဝ်းတေလႆႈၶူၼ်ႉတိၵ်းတိၵ်း ပေႃးဝႃႈပႆႇ ပေႃးလူဝ်ႇၶူၼ်ႉဝႆးၼႃႇ ပေႃးဝႃႈမၼ်းတေၸမ်တီႈဢုၵ်းမၼ်းၼႆႉ လႆႈၶူၼ်ႉဝႆးဢိတ်းၼၼ်ႉၼႃႇ။ ၶူၼ်ႉဝႆးဝႆးၼႆႉဢိတ်းၼၼ်ႉၼႃႇ။ ပေႃးဢမ်ႇၶူၼ်ႉဝႆးၼႆႉ မၼ်းၵႆႉပဵၼ်မၢၵ်ႇပဵၼ်ၵွၼ်ႈၼၼ်ႉၼႃႇၼေႃႈ။ ပေႃးႁဝ်းၶႃႈၶူၼ်ႉၼွၵ်ႈၶဝ်ႈၵၼ်ယဝ်ႉ ၶၵ်ႉတွၼ်ႈတႃႇတေၼိုင်ႈၼႆႉၵေႃႈ လမ်ႇလွင်ႈ ၸဵမ်သႂ်ႇႁႅင်းၾႆး ၸဵမ်ၶၢဝ်းယၢမ်းၸိူဝ်းၼႆႉ သင်ႁဝ်းၶႃႈဢမ်ႇသႂ်ႇၸႂ်ၼႆၸိုင် ၶဝ်ႈမုၼ်းပၢတ်ႇႁဝ်းၶႃႈၵေႃႈ တေဢမ်ႇလီၵိၼ်။ တဝ်ၼႆႉ မၼ်းတဝ်ဢုၵ်းဢုၵ်းၼႆႉ 1 မွင်းၼၼ်ႉၼႃႇၼႃႇ။ ပေႃး 1 မွင်းတဝ်ႁေ ပေႃးတဝ်ယဝ်ႉၼႆႉ ဝႆႉၵမ်း ပေႃးလိူတ်ႇမႃးၵေႃႈ သမ်ႉတဝ်ထႅင်ႈ ၶၢဝ်းတၢင်းလႆႈ 1 မွင်း။ ပေႃး 1 မွင်းယဝ်ႉယဝ်ႉၼႆႉ ဢဝ်မႃးထွၵ်ႇသႂ်ႇၼႂ်းပၢၼ်ႉ ထွၵ်ႇသႂ်ႇၼႂ်းပၢၼ်ႉယဝ်ႉၼႆႉ ဢဝ်ငႃးမႃးဢွႆႇၼိူဝ်ၼၼ်ႉၼႃႇၼႃႇ။ ငႃး ပေႃးဝႃႈသႂ်ႇၼႂ်းပၢၼ်ႉယဝ်ႉၼႆႉၵေႃႈ ၶိုၼ်းထိုဝ်ပဵၼ်တႅင်ႈပဵၼ်တႅင်ႈၼၼ်ႉၼႃႇၼႃႇ။ ပဵၼ်တႅင်ႈပဵၼ်တႅင်ႈႁေ ၸင်ႇၵွႆႈၵိၼ်ၶႅမ်ႉၼၼ်ႉၼႃႇၼေႃႈ။ ပႃႈၼၢင်းမူၼ်းၶဝ် ယင်းလၢတ်ႈတီႈႁဝ်းၶႃႈထႅင်ႈဝႃႈ မိူဝ်ႈပၢၼ်ၵူႈပွၵ်ႈ ၽွင်းၶၼ်ၵုၼ်ႇဢမ်ႇၶိုၼ်ႈၼၼ်ႉ လႆႈၶၢႆၼိုင်ႈပွတ်း 5 ၶၼ်။ ယၢမ်းလဵဝ် ၶၼ်ၵုၼ်ႇၵူႈၸိူဝ်ႉၶိုၼ်ႈမႃးလႄႈ လႆႈၶၢႆၼိုင်ႈပွတ်း 1 ၸွႆႉၼႆၶႃႈဢေႃႈ။ မိူဝ်ႈၵူႈပွၵ်ႈၼႆႉ လႆႈၶၢႆၼႆႉ 500 ၼႆႉ ၵေႃႈလႆႈၶၢႆ 10 ၼၼ်ႉၼႃႇၼေႃႈ။ မၼ်း 10 11 12 ၵေႃႈၶၢႆၼၼ်ႉၼႃႇ။ ၶွင်ၵူႈပွၵ်ႈၼႆႉ ယင်းၵေႃႈ မၼ်းၵေႃႈဢမ်ႇပေႃးၵႃႈႁႂ်ႈမဵဝ်းၼၼ်ႉၼႃႇၼႄႇ။ မိူဝ်ႈလဵဝ်ၶႃႈ ၶၼ်ၵုၼ်ႇၵေႃႈၶိုၼ်ႈမႃးၼႆႉ ၶၼ်ၼမ်ႉဢွႆႇႁေ ၶၼ်ၶဝ်ႈႁေၼႆႉ ၶိုၼ်ႈမႃးၵူႈမဵဝ်းၼၼ်ႉၼႃႇၼေႃႈ။ ၶၼ်ထူၼ်ႈၼႆႉၵေႃႈၼႆႉ လႆႈၶၢႆ 500 ႁူၵ်းတႅင်ႈၼၼ်ႉၼႃႇၼႄႇ။ ၵူႈပွၵ်ႈတႄႉ ပႃႈၼၢင်းမူၼ်းၶဝ် ႁဵတ်းၶၢႆၶဝ်ႈမုၼ်းပၢတ်ႇၼႆႉသေ ပဵၼ်ငိုၼ်းၸူၵ်းငိုၼ်းၸၢႆႇ တႃႇႁႃလဵင်ႉတွင်ႉၵူႈဝၼ်း။ ယၢမ်းလဵဝ် ယွၼ်ႉဢမ်ႇပေႃးပဵၼ်ၵၢၼ်ယဝ်ႉလႄႈ လႆႈမႆႈၸႂ် တႃႇတေယူႇသဝ်းၵႂႃႇမိူဝ်းၼႃႈ။ ယွၼ်ႉၼၼ် မုင်ႈမွင်းၶႂ်ႈႁႂ်ႈဝၢၼ်ႈမိူင်းလီၶိုၼ်းမိူၼ်ၵဝ်ႇ၊ ၶႂ်ႈႁႂ်ႈၶၼ်ၶူဝ်းၵုၼ်ႇလူင်းၶိုၼ်းမိူၼ်ၵူႈပွၵ်ႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈၼၢင်းသႅင်ႁွမ်ဢိၼ်းၶႃႈဢေႃႈ။ မႂ်ႇသုင်ၶႃႈ။